မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 18 လိူၼ်ထူၼ်ႈ 10 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ တီႈၼႂ်းပၢင်ပွႆး NCA ၶွပ်ႈတဵမ် 10 ပီၼၼ်ႉ မိၼ်းဢွင်ႇလၢႆႇဝႃႈ ၸုမ်းလႂ်ၽႂ်ႁဵတ်းဝၢၼ်ႈမိူင်းတူၵ်းၵိၼ်းၵေႃႈ ၽၢႆႇသိုၵ်းမၢၼ်ႈၶဝ် တေၽဵဝ်ႈမူၺ်ႉၸတ်းၵၢၼ်ၶိုၼ်းၵမ်းသိုဝ်ႈၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 15 လိူၼ်ထူၼ်ႈ 10 2025 ၶၢဝ်းယၢမ်းၵၢင်ၼႂ် 8 မူင်းၶိုင်ႈၼႆၶႃႈ သိုၵ်းမၢၼ်ႈယိုတ်းမိူင်း ၸတ်းႁဵတ်းပၢင်ပွႆးၶွပ်ႈၶူပ်ႇ 10 ပီတဵမ် NCA တီႈႁူင်းႁေႃ MICC 1 ၼႂ်းဝဵင်းလူင်ၼေႇပျီႇတေႃႇ တၢင်တူဝ်ၸွမ်တိၵ်းသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ၶိုၼ်ႈႁွတ်ႈမွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်သေလႄႈ မီးပႃးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်း NCA လႄႈ ၽွင်းတၢင်မိူင်းၼွၵ်ႈ လၢႆၸိုင်ႈမိူင်း ၶဝ်ႈႁူမ်ႈၼႆၶႃႈ။ တီႈၼႂ်းပၢင်ၵႅဝ်ႈပိုတ်ႇပၢင်ပွႆးၼၼ်ႉ လႆႈႁၼ် ၸေႃးမူႇတူးသေႇၽူဝ်းၼႆၶႃႈၼေႃႈ ႁူဝ်ပဝ်ႈၸုမ်းသိုၵ်းယၢင်းၽိူၵ်ႇ KNU၊ ၸဝ်ႈသိုၵ်းလူင်ၸၢႆးငိုၼ်း ၽူႈၼမ်းၼႂ်းမၢႆ 1 ၶွင်ႇသီႇၶိုၼ်းၸိုင်ႈတႆး RCSS လႄႈ ၸွမ်သိုၵ်းၸေႃးသူၺ်ႇဝႃႉ ၵႅမ်ၽူႈၵွၼ်းသိုၵ်း DKBA၊ ၼေႃႇၵပေႃႇထူး ၵႅမ်ႁူဝ်ပဝ်ႈ KNU KNLA PC၊ တေႃႇၸေႃးမျႃႉ လႃႇၸႃႇလိၼ်း ႁူဝ်ပဝ်ႈ ALP လႄႈတင်း ၸဝ်ႈသိုၵ်းလူင် ၶုၼ်ဢူၵ်းၵႃႇ ၼႃႇယၵ PNLO၊ ၼၢႆးဢွင်ႇမိၼ်း ၸုမ်း NMSP လႄႈတင်း တူဝ်တႅၼ်းထႅင်ႈလၢႆၵေႃႉ တၢင်ႇမူႇတၢင်ႇၸုမ်း ၶဝ်ႈႁူမ်ႈပႃးၼႆၶႃႈ။ ၸွမ်သိုၵ်းသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ဢၼ်ယုၵ်ႉယွင်ႈတူဝ်ၵဝ်ႇ ၶိုၼ်ႈပဵၼ်ၸၼ်ႉၵႅမ်ၸွမ်ၸိုင်ႈမိူင်းႁူမ်ႈတုမ် ၵေႃႉယိပ်းၵမ်ဢႃႇၼႃႇသုင်သုတ်းဝႆႉၼႂ်းမိူင်းၼၼ်ႉ မွၵ်ႇလၢတ်ႈၶေႃႈၵႂၢမ်းၵႂႃႇၼႂ်းပၢင်ၵႅဝ်ႈၼၼ်ႉဝႃႈ ၶႂ်ႈတိုၵ်းသူၼ်းထိုင်ၸိူဝ်းၵဵဝ်ႇၶွင်ႈၸွမ်းတင်းသဵင်ႈ ႁႂ်ႈဝႆႉၼမ်ႉၼၵ်းတူၺ်းပၼ် ပုၼ်ႈၵူၼ်းမိူင်းသေလႄႈ ယႃႇပေႁဵတ်းႁႂ်ႈဝၢၼ်ႈမိူင်း လႆႈႁပ်ႉတၢင်းတုၵ်ႉၶ ယၢပ်ႇၽိုတ်ႇထႅင်ႈတိၵ်းတိၵ်း။ တွၼ်ႈတႃႇတေၵႅတ်ႇၶႄဝၢၼ်ႈမိူင်းၼႆႉ ၽၢႆႇႁဝ်းတိုၼ်းတူဝ်တၼ်းဝႆႉတႃႇသေႇ ဝႃႈၼႆၶႃႈ။ တႃႇတေမူၼ်းမႄးပၵ်းပိူင်လၵ်းမိူင်းၵမ်ႈၽွင်ႈၵေႃႈ တၢင်တူဝ်မိၼ်းဢွင်ႇလၢႆႇ ၽွမ်ႉၸႂ်ၸွမ်းယူႇ။ ယွၼ်ႉသင်လႄႈ ၵၢၼ်ႁုၼ်ႈမုၼ်းၶိုၼ်ႈယႂ်ႇ မိူင်းႁူမ်ႈတုမ်ၼႆႉ ယင်းတိုၵ်ႉတူၵ်းတႅမ်ႇ ၵိုတ်းဝႆႉပႃႈလင်မိူင်းပိူၼ်ႈၼႆႉၵေႃႈ ၶႂ်ႈႁႂ်ႈဝူၼ်ႉပႃး။ ၵွပ်ႈပိူဝ်ႈၼၼ် ၶႂ်ႈႁႂ်ႈၽၢႆႇၸုမ်းၸၢဝ်းၶိူဝ်း ၸိူဝ်းမီးယူႇၼႂ်းမိူင်းႁူမ်ႈတုမ် တုၵ်းယွၼ်းၸိူဝ်းပွင်ပဵၼ်လႆႈၼၼ်ႉၵူၺ်းၼႆ မိၼ်းဢွင်ႇလၢႆႇ သိုပ်ႇလၢတ်ႈၼႄၼင်ႇၼႆ။ ၼွၵ်ႈလိူဝ်သေ ၸုမ်းယိပ်းၵွင်ႈၵၢင်ႇ ၸိူဝ်းလူင်းလၢႆးမိုဝ်း NCA ဝႆႉယဝ်ႉၼၼ်ႉ ပႃႇတီႇၵၢၼ်မိူင်း ၸိူဝ်းတေၶဝ်ႈၸွမ်းပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေၸတ်းႁဵတ်း ၼႂ်းႁၢင်ပီ 2025 ၼႆႉၵႂႃႇၵေႃႈ ၶဝ်ႈႁူမ်ႈၸွမ်းၵူၺ်းဢမ်ႇၵႃး ၽွင်းတၢင်ၼွၵ်ႈမိူင်း တူဝ်တႅၼ်းၸိုင်ႈမိူင်းၼွၵ်ႈမိူင်းၶဝ် ၸိူဝ်းယၢမ်ႈၶဝ်ႈပႃးပဵၼ်သၢၵ်ႈသေႇလၵ်းထၢၼ် ၼႂ်းၶၵ်ႉၵၢၼ်လူင်းလၢႆးမိုဝ်း NCA ဝႆႉၼၼ်ႉၵေႃႈ မႃးၶဝ်ႈႁူမ်ႈၸွမ်းၼႆၶႃႈ။ တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ ၽွင်းတၢင်ၽၢႆႇႁွင်ႈၵၢၼ်မိူင်းၼွၵ်ႈ တဵင်ႇသီႇၵႅၼ်းၵေႃႈ မွၵ်ႇလၢတ်ႈၶေႃႈၵႂၢမ်းၵႂႃႇၼႂ်းပၢင်ၵႅဝ်ႈၼၼ်ႉဝႃႈ တေၵမ်ႉထႅမ်ပၼ် ၶိူင်ႈၸႂ်ႉတိုဝ်း ၸိူဝ်းလူဝ်ႇၼႂ်းပၢင်လိူၵ်ႈတင်ႈလႄႈ လွၵ်းလၢႆးပၢႆးပိင်ႇၺႃႇ ဢၼ်သိုၵ်းမၢၼ်ႈလူဝ်ႇၸႂ်ႉတိုဝ်းၼၼ်ႉယူႇ ဝႃႈၼႆၶႃႈ။ ဝၢႆးလင် တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ မွၵ်ႇလၢတ်ႈၶေႃႈၵႂၢမ်းၵႂႃႇယဝ်ႉ တူဝ်တႅၼ်းလူင်ပွင်ၸိုင်ႈမိူင်းဢိၼ်းတီးယႃး လႄႈ မိူင်းထႆး သိုပ်ႇမွၵ်ႇလၢတ်ႈၶေႃႈၵႂၢမ်းၼႆၶႃႈ။ ပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၼႂ်းႁၢင်ပီ 2025 ၼႆႉ မိၼ်းဢွင်ႇလၢႆႇ တေၸတ်းႁဵတ်းၵႂႃႇသၢမ်တွၼ်ႈ။ တွၼ်ႈၼိုင်ႈၼႆႉ တေၸတ်းႁဵတ်းတႃႇ 102 ၸႄႈဝဵင်း၊ တွၼ်ႈသွင်သမ်ႉ တေၸတ်းႁဵတ်းၵႂႃႇ 100 ၸႄႈဝဵင်းလႄႈ ၸႄႈဝဵင်းၸိူဝ်းၵိုတ်းယူႇၼၼ်ႉ တေၸတ်းႁဵတ်းၵႂႃႇ ၼႂ်းၶၵ်ႉတွၼ်ႈသၢမ်ၼႆၶႃႈ။ ၼႂ်းပၢင်ၵႅဝ်ႈပိုတ်ႇပၢင် ၶွပ်ႈၶူပ်ႇ 10 ပီတဵမ် NCA ၼႆႉ ပိၵ်ႉသမ်ႉဝႃႈ မိၼ်းဢွင်ႇလၢႆႇ တူၵ်းတၵ်ႉတိုၵ်းသူၼ်း လၢတ်ႈထိုင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁႂ်ႈၸႂ်ႉလၢႆးၵႄႈလိတ်ႈပၼ်ႁႃၵၢၼ်မိူင်း လူၺ်ႈဢမ်ႇၸႂ်ႉတိုဝ်းၶိူင်ႈၵွင်ႈၵၢင်ႇသေတႃႉ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 10 2025 ယၢမ်းတၢင်းၶမ်ႈ မွၵ်ႈ 5 မူင်းၼၼ်ႉတႄႉၵေႃႈ ႁိူဝ်းမိၼ်တိုၵ်း ၶွင်ႇသီႇသိုၵ်းမၢၼ်ႈယိုတ်းမိူင်း ယူႇတႂ်ႈဢမ်ႇၼၢတ်ႈ ႁပ်ႉထွမ်ႇၶေႃႈၸီႉသင်ႇ မိၼ်းဢွင်ႇလၢႆႇၼၼ်ႉ ယင်းတိုၵ်ႉမိူဝ်းပွႆႇမၢၵ်ႇသႂ်ႇ ၸွမ်းဝၢၼ်ႈၵူၼ်းမိူင်း ၼႂ်းၸႄႈဝဵင်းသီႇပေႃႉ၊ ဝဵင်းၼမ်ႉသၼ်ႇ ၸိုင်ႈတႆးပွတ်းႁွင်ႇ လႄႈ ၼႂ်းၸႄႈဝဵင်းမိူင်းပၢႆး ၽၢႆၶုၼ် မိူင်းတႆးပွတ်းၸၢၼ်း ၸိူဝ်းၼႆႉ ႁၢဝ်ႈႁႅင်းၼႆၶႃႈၼေႃႈ။ တၢင်းၽၢႆႇသိုၵ်းမၢၼ်ႈ ယင်းတိုၵ်ႉသူင်ႇၶိူင်ႈမိၼ်တိုၵ်းသေလႄႈ မိူဝ်းပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈ ဢမ်ႇထၢတ်ႇဢမ်ႇဝၢႆး။ တေႃႇထိုင်ၼႂ်းဝၼ်းထီႉ 18 ၼႆႉၵေႃႈ ယင်းတိုၵ်ႉမီးလွင်ႈတိုၵ်းယိုဝ်းၵၼ်ယူႇၼႆၶႃႈၼေႃႈ။ သိုပ်ႇသေၼႆႉ ၶႃႈၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တၢင်းၽၢႆႇတပ်ႉသိုၵ်းတဢၢင်း TNLA ၸီႉသင်ႇႁႂ်ႈၵူၼ်းမိူင်း ဢိုတ်းသတႃးလိင်ႉ ၼႂ်းထုင်ႉမၢၼ်ႈၸၢမ်ၼႆၶႃႈ။ သိုၵ်းတဢၢင်း TNLA ၼႆၶႃႈၼေႃႈ ၸိူဝ်းပၵ်းတပ်ႉ ပၢင်သဝ်း ပၼ်ႇၵၢၼ်ၽွင်းငမ်း ၼႂ်းထုင်ႉမၢၼ်ႈၸၢမ် ၸႄႈဝဵင်းၼမ်ႉတူႈဝႆႉ ဢွၵ်ႇၶေႃႈၸီႉသင်ႇ ႁႂ်ႈၵူၼ်းမိူင်း ဢိုတ်းၶိူင်ႈသတႃးလိင်ႉ လႆႈႁူႉၸွမ်းၼင်ႇၼႆၼႆၶႃႈ။ သိုၵ်းတဢၢင်း TNLA ၶဝ် လၢတ်ႈၵႂႃႇ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 10 2025 ၼၼ်ႉဝႃႈ တေႇၼႂ်းဝၼ်းထီႉ 18 လိူၼ်ထူၼ်ႈ 10 2025 ၼႆႉၵႂႃႇ ၵူၼ်းမိူင်း တီႈထုင်ႉမၢၼ်ႈၸၢမ် တေလႆႈဢိုတ်းသတႃးလိင်ႉ တင်းသဵင်ႈၼႆ ၼုမ်ႇၸၢႆး ဢႃႇယု 35 ပီ ၵေႃႉယူႇၼႂ်းထုင်ႉမၢၼ်ႈၸၢမ် လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈဝႆႉၼင်ႇၼႆ။ မိူဝ်ႈလဵဝ် တီႈမၢၼ်ႈၸၢမ်ၼႆႉ လႅင်းၾူၼ်းၵေႃႈ ဢမ်ႇလႆႈၶႃႈ ၶၢတ်ႇဝႆႉၶႃႈ မီးသွင်သၢမ်ဝၼ်းယဝ်ႉၶႃႈ။ ႁဝ်းၶႃႈလႆႈၸႂ်ႉတိုဝ်းသတႃးလိင်ႉ ႁႄႉလႄႈ တူၺ်းၶၢဝ်ႇတူၺ်းငၢဝ်းၵူၺ်းၶႃႈ။ ယၢမ်းလဵဝ် ၶဝ်သမ်ႉဝႃႈ ႁႂ်ႈဢိုတ်းၼႆသေ တေႁိုင်ၵႃႈႁိုဝ်ၵေႃႈဢမ်ႇႁူႉၶႃႈ။ ၶဝ်ႁဵတ်းၸိူင်ႉၼႆၼႆႉ ဢမ်ႇမီးလွင်ႈတိတ်းတေႃႇၵပ်းသိုပ်ႇၵၼ်တင်းပီႈၼွင်ႉ ဢၼ်မီးယူႇတီႈၵႆၶႃႈ။ ၶဝ်ၵေႃႈတေမႆႈၸႂ်ၸွမ်းတၢင်းႁိူၼ်းၼၼ်ႉၶႃႈၼႃႇ။ မၢၼ်ႈၸမ်ႁဝ်းၶႃႈၼႆႉ ပဵၼ်သိုၵ်းလွႆၵုမ်းၵမ်ဝႆႉမူတ်းၶႃႈ။ ၸူးၸႂ်ႁဝ်းၶႃႈတႄႉၵေႃႈ ဢမ်ႇၶႂ်ႈႁႂ်ႈၶဝ်ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ဢမ်ႇမီးၸုမ်းယိပ်းၵွင်ႈၵၢင်ႇၸုမ်းလႂ် ထွမ်ႇသဵင်ၵၢင်ၸႂ်ႁဝ်းႁေလႄႈ ႁၼ်ထိုင်ၵၢင်ၸႂ်ႁဝ်းၶႃႈၵူၼ်းမိူင်းၶႃႈလူး။ လွင်ႈၼႆႉ တႃႇတေလႆႈႁူႉလွင်ႈတၢင်းမၼ်းလီလီၼႆသေ တိတ်းတေႃႇၸူးၽၢႆႇပွင်ၶၢဝ်ႇတပ်ႉသိုၵ်းတဢၢင်းယူႇၵေႃႈ ၵပ်းသိုပ်ႇပႆလႆႈၼႆၶႃႈ။ ထုင်ႉမၢၼ်ႈၸမ်ၼႆႉ ၶဝ်ႈပႃးဝႆႉၼႂ်းၸႄႈဝဵင်းၼမ်ႉတူႈသေလႄႈ သိုၵ်းတဢၢင်းၵုမ်းၵမ်ဝႆႉ။ ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်ယဝ်ႉ ပၼ်ၵၢၼ်ၽွင်းငမ်းဝႆႉတင်းသဵင်ႈၼႆၶႃႈ။ လႆႈႁူႉဝႃႈ ၽွင်းသိုၵ်းတဢၢင်းၵုမ်းၵမ် ပၼ်ၵၢၼ်ၽွင်းငမ်း ထုင်ႉမၢၼ်ႈၸမ် ၸႄႈဝဵင်းၼမ်ႉတူႈ ၶၢဝ်းတၢင်းႁိုင် 1 ပီပၢႆၼႆႉ သဵၼ်ႈတႃႈသၢႆတၢင်း ဢၼ်ၵူၼ်းမိူင်းလႆႈပိုင်ႈဢိင်ၸႂ်ယႂ်ႇၸႂ်တိုဝ်း ၵႂႃႇမႃးႁဵတ်းႁႃၵိၼ်လဵင်ႉတွင်ႉ ၼႃႈႁိူၼ်းၽႂ်မၼ်း ယူႇၵူႈဝၼ်းၼႆႉ လူႉၵွႆယွၵ်ႇယွႆး ယွၼ်ႉပိူဝ်ႈသိုၵ်းတဢၢင်း ပၼ်ၵႃးတၢင်ႇၽွႆႈ ဢၼ်ၶွမ်ႇပၼီႇမႃးၶုတ်းဢဝ်တီႈဝဵင်းၼမ်ႉတူႈၼၼ်ႉ လတ်းၵႂႃႇမႃး ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၽွင်းငဝ်းလၢႆးဝၢၼ်ႈမိူင်း ဢမ်ႇၼိမ်ဢမ်ႇသဝ်းၸိူင်ႉၼႆ သဵၼ်ႈတၢင်းၵေႃႈလူႉၵွႆဝႆႉလႄႈ သင်ၵိုင်ႉၵၢင်ႉ လူဝ်ႇပၢႆႈၽေးမႃးၸိုင် ၵူၼ်းမိူင်းၼႂ်းပိုၼ်ႉတီႈ ၸၢင်ႈယၢပ်ႇၽိုတ်ႇႁႅင်းၼႆ ၵူၼ်းမိူင်းၼႂ်းၸႄႈဝဵင်းၼမ်ႉတူႈ လၢတ်ႈၼႄၼင်ႇၼႆ။ လိူဝ်သေသိုၵ်းတဢၢင်း TNLA ၶဝ်ယဝ်ႉ ၽၢႆႇႁွင်ႇမၢၼ်ႈၸမ်ၼႆႉ မီးၸုမ်းသိုၵ်းပႃႇတီႇမႂ်ႇသုင်ၸိုင်ႈတႆး ပၵ်းတပ်ႉပၢင်သဝ်း တူင်ႉၼိုင်ယူႇဝႆႉပႃး လႆႈႁူႉၸွမ်းၼင်ႇၼႆၼႆၶႃႈ။ ဢၼ်ၼႆႉၵေႃႈပဵၼ်လွင်ႈတူင်ႉၼိုင်တၢင်းၽၢႆႇသိုၵ်းတဢၢင်း TNLA ၶဝ်ၼႆၶႃႈ။ တၢင်းၽၢႆႇသိုၵ်းလွႆၶဝ်ၼႆႉၵေႃႈ တေဢဝ်ၶေႃႈဢၢင်ႈဢၼ်ဝႃႈ ၵူဝ်ၵူၼ်းမိူင်းၼႆႉၼေႃႈ ၵူဝ်မီးၸုမ်းသၢႆၶၢဝ်ႇသိုၵ်းမၢၼ်ႈၶဝ် မႃးယူႇၼႂ်းပိုၼ်ႉတီႈသေလႄႈ လၵ်ႉသူင်ႇၶၢဝ်ႇပၼ်သိုၵ်းမၢၼ်ႈလႄႈ ၸင်ႇဢမ်ႇပၼ်ၸႂ်ႉတိုဝ်း သတႃႇလိင်ႉ ဢိၼ်ႇထႃႇၼႅတ်ႉၼၼ်ႉၵေႃႈ ပဵၼ်လႆႈၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်းၼွၵ်ႈမိူင်းၵၼ်ၽွင်ႈၼႆၶႃႈၼေႃႈ။ ၵူဝ်ႇရီးယႃးၸၢၼ်းၼႆၶႃႈၼေႃႈ သူင်ႇၸုမ်းၸွႆႈထႅမ်ၵူၼ်းမိူင်းၶဝ် ၶဝ်ႈၵႂႃႇတီႈၼႂ်းမိူင်းၵမ်ႇပူးၶျႃး ဢၼ်ထုၵ်ႇၸုမ်းၶႄႇၵျႃးၽႅၼ်ႉ ယွၵ်ႇလႅၼ် ၶီႇၼဵၵ်းတဵၵ်းတဵင် တီႈၼႂ်းၵမ်ႇပူးၶျႃးၼၼ်ႉၼႆၶႃႈ။ ၵေႃႈၸွမ်းၼင်ႇပီႈၼွင်ႉၶဝ်ႁူႉၵၼ်ယူႇၼႆၶႃႈၼေႃႈ ၸုမ်းၶႄႇၵျႃးၽႅၼ်ႉၼႆႉ ဢမ်ႇလႆႈမႃးယူႇတီႈၼႂ်းမိူင်းမၢၼ်ႈ ၼႂ်းမိူင်းႁူမ်ႈတုမ်ၵူၺ်းၼႆၶႃႈ။ မိူၼ်ၼင်ႇ ၼႂ်းဝၢၼ်ႈမိူင်းဢၼ်ဢမ်ႇပႆႇၶိုၼ်ႈယႂ်ႇမႂ်ႇသုင်ၼၼ်ႉ တေမီးၸုမ်းၶႄႇၵျႃးၽႅၼ်ႉ ၶဝ်ႈမႃးယူႇသဝ်းဝႆႉၼႆၶႃႈၼေႃႈ။ မိူၼ်ၼင်ႇၼႂ်းမိူင်းလၢဝ်း မၢင်ပိုၼ်ႉတီႈၵေႃႈမီးၼႆၶႃႈ။ ယဝ်ႉၵေႃႈ ၼႂ်းမိူင်းၵမ်ႇပူးၶျႃးၼႆႉ ၶႂ်ႈဝႃႈၸွတ်ႇတူဝ်ႈတင်းမိူင်းၼၼ်ႉၶႃႈၼေႃႈ။ ၵမ်ႈပႃႈၼမ် တေမီးၸုမ်းၶႄႇၵျႃးၽႅၼ်ႉ မႃးႁဵတ်းၵၢၼ် ယွၵ်ႇလႅၼ်ၵိၼ်ငိုၼ်းၼႆၶႃႈ။ တီႈတႄႉမၼ်း ၼႂ်းမိူင်းၵမ်ႇပူးၶျႃးၼႆႉ မိူဝ်ႈၸႃႉမႃးတႄႉၵေႃႈ တေမီးၵူၼ်းၶႄႇၶဝ် မႃးလူင်းတိုၼ်းလၢင်း ၵဵဝ်ႇၵပ်းလွင်ႈ တေပိုတ်ႇႁဵတ်းၵၢၼ်တေႃႇၵၢၼ်လွင်ႈၼၼ်ႉၶႃႈၼေႃႈ။ ၵူၺ်းၵႃႈ ဝၢႆးသေ ၶူဝ်ႇဝိတ်ႉ 19 မႃးၼႆႉ ဢမ်ႇမီးပၢင်တေႃႇပၢင်လွင်ႈသေလႄႈ ႁဵတ်းႁႂ်ႈတၢင်းၽၢႆႇၸုမ်းၶႄႇၵျႃးၽႅၼ်ႉၸိူဝ်းၼႆႉ ၶဝ်ႈမႃးႁဵတ်းၵၢၼ်ယွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႇလၢႆးၵႂႃႇပႅတ်ႈၼႆၶႃႈ။ သိုဝ်ႇၶၢဝ်ႇၵူဝ်ႇရီးယႃးၸၢၼ်း ႁၢႆးငၢၼ်းဝႃႈ ၸဝ်ႈၼႃႈတီႈၽၢႆႇပလိၵ်ႈၵူဝ်ႇရီးယႃးၸၢၼ်း တေသူင်ႇတူဝ်တႅၼ်းၶဝ်ႈၵႂႃႇၵူတ်ႇၸႅတ်ႈ တူဝ်တၢႆလုၵ်ႈႁဵၼ်း ဢၼ်ထုၵ်ႇႁႅမ်တၢႆ ၼႂ်းၵမ်ႇပူးၶျႃး တေၸွပ်ႇႁႃတူၺ်းလွင်ႈၵၢၼ်တၢႆမၼ်း ႁဵတ်းႁိုဝ်တၢႆ တၢႆယွၼ်ႉပိူဝ်ႈသင် ၼႆၶႃႈဢေႃႈ။ တီႈတႄႉမၼ်း ၵူၼ်းၵေႃႉၼႆႉၵေႃႈ ႁူႉယူႇၼႆၶႃႈၼေႃႈ ဝႃႈထုၵ်ႇၸုမ်းၶႄႇၵျႃးၽႅၼ်ႉ ၼႂ်းၵမ်ႇပူးၶျႃး ၶႃႈႁႅမ်တၢႆၼႆၶႃႈ။ တၢင်းၽၢႆႇၸဝ်ႈၼႃႈတီႈပလိၵ်ႈ ၼႂ်းၸႄႈဝဵင်းၶျွင်းပူးၼႆႉၼေႃႈ လႆႈဢွၵ်ႇၶၢဝ်းတၢင်းမႃးထိုင်မိူင်းၵမ်ႇပူးၶျႃး ပိူဝ်ႈတႃႇၶဝ်ႈႁူမ်ႈတူၺ်းၸွမ်း လၢႆးၸႅတ်ႈသေးလႄႈ ၵူတ်ႇၸႅတ်ႈတူၺ်း လွင်ႈၵၢၼ်တၢႆ လွင်ႈၶႃႈႁႅမ်တၢႆလႄႈ ႁွႆးမၢတ်ႇၸဵပ်းၸိူဝ်းၼၼ်ႉၼႆၶႃႈ။ လုၵ်ႈႁဵၼ်းၵေႃႉထုၵ်ႇၶႃႈတၢႆၼႆႉ လႆႈထူပ်းႁၼ်ၶၢပ်ႈတူဝ်တၢႆ မိူဝ်ႈၼႂ်းဝၼ်းထီႉ 8 လိူၼ်ထူၼ်ႈ 8 ၼႂ်းပီ 2025 တီႈႁိမ်းတိၼ်လွႆပူဝ်းၵူဝ်း ၸႄႈဝဵင်းၵမ်ႇပွတ်ႇၼႆႉၼေႃႈ ပဵၼ်ပိုၼ်ႉတီႈဢၼ်ၸုမ်းၶႄႇၵျႃးၽႅၼ်ႉ ၶေႃးသဵၼ်ႇတိူဝ်ႇ မႃးလွၵ်ႇမႃးႁဵတ်းၵၢၼ်ၼႆၶႃႈ။ ၶီႇၼဵၵ်းတဵၵ်းတဵင် ၵူၼ်းၵဝ်းလီလႄႈ တၢင်ႇၸၢဝ်းၶိူဝ်းၼႆၶႃႈ။ တီႈၼႆႈၼႆႉ တေပဵၼ်ပိုၼ်ႉတီႈဢၼ်ၶႄႇၵျႃးၽႅၼ်ႉၶဝ် မႃးတင်ႈဝၢၼ်ႈတင်ႈမိူင်း ႁဵတ်းတိုၵ်းလူင်ယူႇသဝ်းဝႆႉၼႆၶႃႈ။ တၢင်းၽၢႆႇသိုဝ်ႇၶၢဝ်ႇၵူဝ်ႇရီးယႃးၸၢၼ်းၶဝ် ႁၢႆးငၢၼ်းဝႃႈ ၽၢႆႇၼွၵ်ႈမိူင်းၵူဝ်ႇရီးယႃး လႆႈလၢတ်ႈပၼ် ၵူၼ်းတၢင်းႁိူၼ်းႁူႉၶၢဝ်ႇ မိူဝ်ႈဢႃးတိတ်ႉပူၼ်ႉမႃးၼႆႉၵူၺ်းၼႆၶႃႈ။ ၵူၺ်းၵႃႈဝႃႈ ဢၼ်တၢႆၵႂႃႇၼႆႉ တၢႆၵႂႃႇႁိုင်ယဝ်ႉၼႆၼေႃႈ။ ဝၢႆးသေၵူဝ်ႇရီးယႃးၸၢၼ်း ပိုၼ်ၽၢဝ်ႇသဵင်ၶႅင် တေသူင်ႇၸဝ်ႈၼႃႈတီႈ ၶဝ်ႈမႃးတီႈမိူင်းၵမ်ႇပူးၶျႃးယဝ်ႉ တေသူင်ႇတၢင်းၽၢႆႇၸဝ်ႈၼႃႈတီႈ ၶဝ်ႈမႃးတီႈမိူင်းၵမ်ႇပူးၶျႃးယဝ်ႉ ၵမ်ႇပူးၶျႃးၵေႃႈ ႁဵတ်းၵႅင်ႈတိုၼ်ႇတူဝ်သေလႄႈ ပိုၼ်ၽၢဝ်ႇတီႉယွပ်းၵူၼ်းၵူဝ်ႇရီးယႃးၸၢၼ်း တႃႇ 80 ၵေႃႉ သမ်ႉပႆဢၢင်ႈဝႃႈ ၵူၼ်းၸိူဝ်းၼႆႉ ဢမ်ႇၶႂ်ႈပွၵ်ႈမိူဝ်းမိူင်းၵဝ်းလီၶဝ်ၶိုၼ်း ဝႃႈၼႆၶႃႈၼေႃႈ။ မိူဝ်ႈၸႃႉမၼ်း ၽၢႆႇၼွၵ်ႈမိူင်း တၢင်းမိူင်းၵဝ်းလီၵေႃႈ ပိုၼ်ၽၢဝ်ႇဝႃႈ မီးၵူၼ်းမိူင်းၼႂ်းမိူင်းၵူဝ်ႇရီးယႃးၸၢၼ်း မႃးႁၢႆတူဝ်ၼႂ်းၵမ်ႇပူးၶျႃး ဢမ်ႇယွမ်း 80 ၵေႃႉၼႆယူႇၼႆၶႃႈ။ ၵဵဝ်ႇလွင်ႈၼႆႉသေလႄႈ ယွၼ်ႉပိူဝ်ႈထုၵ်ႇၵဝ်းလီမၢႆႁူဝ် သူင်ႇၸဝ်ႈၼႃႈတီႈ ၶဝ်ႈမႃးၵမ်ႇပူးၶျႃးၵမ်းသိုဝ်ႈလႄႈ ၽၢႆႇၵမ်ႇပူးၶျႃး ၶိုၼ်းပိုၼ်ၽၢဝ်ႇ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 9 2025 ၼၼ်ႉဝႃႈ ၽၢႆႇပလိၵ်ႈ ၽၢႆႇတူတ်ႇၵူၼ်းၶဝ်ႈမိူင်း ၽၢႆႇပလိၵ်ႈတူတ်ႇၵူၼ်းၶဝ်ႈမိူင်း တီႉၺွပ်းလႆႈ ၵူၼ်းၵဝ်းလီ တႃႇ 80 ၵေႃႉ ဢၼ်ႁၢႆတူဝ်ယဝ်ႉၼႆသေလႄႈ ပၼ်ၶေႃႈဢၢင်ႈဝႃႈ ၵူၼ်းၵဝ်းလီၸိူဝ်းၼႆႉ ဢမ်ႇၶႂ်ႈပွၵ်ႈမိူဝ်းႁိူၼ်းၶိုၼ်း ဝႃႈၼႆၶႃႈ။ တီႈတႄႉမၼ်း မိူဝ်ႈဢွၼ်တၢင်းၼႆႉ ၵူဝ်းရီးယႃးၸၢၼ်းၶဝ် ယွၼ်းတၢင်းၸွႆႈထႅမ်တီႈ ၵမ်ႇပူးၶျႃးၶဝ်ယူႇ ၵူၺ်းၵႃႈဝႃႈ ၶဝ်ဢမ်ႇသူၼ်ၸႂ် ၽိူဝ်ႇၵဝ်းလီတေဢဝ်တႄႉတႄႉ တေႁဵတ်းတႄႉတႄႉ ဢၼ်တေသူင်ႇသိုၵ်းၶဝ်မႃးၸတ်းၵၢၼ်ၼႂ်းမိူင်းၵမ်ႇပူးၶျႃး တၢင်းၽၢႆႇၵမ်ႇပူးၶျႃး ၸင်ႇတူင်ႉတိုၼ်ႇတူဝ်သေလႄႈ တီႉၺွပ်းပၼ် ၶႄႇၵျႃးၽႅၼ်ႉ ဢၼ်ၵူၼ်းၵဝ်းလီ ဢၼ်ထုၵ်ႇယွၵ်ႇလႅၼ်မႃးႁဵတ်းၵျႃးၽႅၼ်ႉၸိူဝ်းၼႆႉၼႆၶႃႈ။ ၵဵဝ်ႇလွင်ႈပၼ်ႁႃၸိူဝ်းၼႆႉသေလႄႈ ၽၢႆႇၼွၵ်ႈမိူင်း ၵူဝ်းရီးယႃးၸၢၼ်းၶဝ် ႁၢႆးငၢၼ်းဝႃႈ ၵွၼ်ႇၼႃႈၼႆႉ ၼႂ်းၵႄႈလိူၼ်ထူၼ်ႈ 1 တေႃႇပေႃးထိုင်လိူၼ်ထူၼ်ႈ 8 ၼႂ်းပီၼႆႉၼႆၶႃႈ ၵူၼ်းမိူင်းၵူဝ်းရီးယႃးၸၢၼ်းၶဝ် ၶၢတ်ႇလွင်ႈၵပ်းသိုပ်ႇ ႁၢႆတူဝ်တီႈၼႂ်းမိူင်းၵမ်ႇပူးၶျႃးလႄႈ ထုၵ်ႇယွၵ်ႇလႅၼ်မႃးႁဵတ်းၵၢၼ်ၵျႃးၽႅၼ်ႉ ၵုမ်းၶင်ၼႂ်းၵမ်ႇပူးၶျႃး တႃႇ 330 ၵေႃႉ။ ၼႂ်းတင်းမူတ်းၼႆႉ တေမီးယူႇမွၵ်ႈ 260 ၶတီးၼႆၶႃႈ လႆႈပိၵ်ႉၶတီးၵႂႃႇယဝ်ႉ။ ယွၼ်ႉပိူဝ်ႈၼၼ်လႄႈ ယၢမ်းလဵဝ်ၼႆႉ ၵိုတ်းတႃႇ 80 ၵေႃႉ ဢၼ်ၽၢႆႇပလိၵ်ႈၵဝ်းလီၶဝ် တိုၵ်ႉၸွမ်းသွၵ်ႈႁႃယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇ မိူင်းၵဝ်းလီၶဝ်ၼႆၶႃႈၼေႃႈ သူင်ႇတူဝ်တႅၼ်းၶဝ်မႃးတီႈၼႂ်းမိူင်းၵမ်ႇပူးၶျႃးၼႆၶႃႈ။ ယွၼ်ႉပိူဝ်ႈဝႃႈ ၵူၼ်းမိူင်းၶဝ်ထုၵ်ႇၶႃႈႁႅမ်တၢႆၼႂ်းမိူင်းၵမ်ႇပူးၶျႃး သဵင်ႈၵႃႈ ထုၵ်ႇၶႄႇၵျႃးၽႅၼ်ႉယွၵ်ႇလႅၼ်မႃးၼႆၶႃႈ။ ၸုမ်းၵျႃးၽႅၼ်ႉၼႆႉ တေလႆႈဝႃႈပဵၼ်ပၼ်ႁႃလူင်ၶွင်ၵူႈမိူင်းမိူင်းၵေႃႈဝႃႈလႆႈယဝ်ႉ ၽွင်းယၢမ်းတေႃႈလဵဝ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸႂ်ၵေႃႈလႅပ်ႈ မႂ်ႇသုင်ၶႃႈ။